ငႃးတေလူမ်ႉပိုၼ်ပုၵ်ႉ ငႃးတေတူၵ်းပိုၼ်ႁွမ် ငႃးတေႁဵတ်းသမ်ႇၵၢၼ် ငႃးတေလၢတ်ႈသမ်ႇၵၵ်ႉ ငႃးတေၵိုတ်းသမ်ႇလႃႇ ငႃးတေၵႂႃႇသမ်ႇထႃႇ ငႃးငမ်းၸၢင်ႈၶႄႇႁိုင် လူဝ်ႇၶိုင်ၸဵမ်မိူဝ်ႈၸဝ်ႉ ငႃးတေၽၢၼ်သမ်ႇၶႅၼ်ႇ ငႃးတေၵႅၼ်ႇသမ်ႇသုၼ်ႇ ငႃးၼင်ႈသမ်ႉမီးလုၵ်ႈ ငႃးၸုၵ်းသမ်ႉမီးၶႃႈ ငႃးမဵတ်ႉၼိုင်ႈဢမ်ႇပဵၼ်မၼ်း ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com တၢင်းၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ PANKAO ၶႃႈၼေႃႈ။ ၸွမ်းလူ ၸွမ်းတူၺ်း ၸွမ်းထွမ်ႇ ၸွမ်းယိၼ်းသေလႄႈ ၸွမ်းတိတ်းတၢမ်းၵၼ်ၼမ်ၼမ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄပၼ် ၼမ်ၼမ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈငႄႈၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸႃႇ ၽြႃးလူင်ႁဝ်းသင်ႇသွၼ်ဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇသေလူး ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇသေလူး ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း ႁဝ်းၶႃႈတေလႆႈၸွႆႈၵၼ်မႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ လွမ်မူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်း ၽူႈၶႅၼ်ၽူႈလူင်ႉလႅၼ်ႇ ၽူႈႁွင်ႉၵႂၢမ်း ၽူႈတႅမ်ႈၵႂၢမ်း တီႈပဵၼ်ဢမတႃႉ ၶွင်ၶိူဝ်းတႆးႁဝ်းၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၵႃႇမလွင်ႈလီပၢၼ်ပဵၼ်ၵူၼ်း ၶတ်းၸႂ်ၵၼ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸမ်တေၶဝ်ႈဝႃႇမႃးလွႆးလွႆး ငွႆးၶဝ်ႈမႃးၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၼႃႇရီႇမွင်းယၢမ်းယဝ်ႉၼႆလႄႈ ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇၼေႃႈ မီးတၢင်းၵျၢမ်ႇမႃးၶတ်းၸႂ် ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်သဵတ်ႈၸႃႇတြႃး ၵဵဝ်ႇၸႃးႁႂ်ႈလႆႈထွင်ႇပိုင်ႈ ၺႃးသႂ်ႇၼမ်ႉၵၢမ်ႇ ၵဵဝ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်းသေလႄႈ ၵႃႇယႁႂ်ႈၸဵဝ်းလႆႈမူတ်းသႂ် ၸႂ်ႁႂ်ႈလႆႈၸႅတ်ႈၸၢင်ႇ တၢင်းလႅင်းပၢင်တႃ ယူႇၵႂႃႇၵိၼ်ၵႂႃႇ ႁဵတ်းသၢင်ႈပွင်ၵႂႃႇ ၼႂ်းၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈၼေႃႈ။ ဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၵၢၼ်ၵျွင်းႁွင်ႈဝတ်ႉ ၸွမ်းဝၢၼ်ႈၸွမ်းၼႃး ၸွမ်းႁေႃၸွမ်းႁိူၼ်း ၸွမ်းၼႃႈႁိူၼ်းတႃယေး တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈၼေႃႈ ၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸွႆႈၵၼ်ႁၢင်ႈႁႅၼ်း တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉ ႁေႃၶဝ်ႈမုၼ်းႁႅၼ်း ဢူတ်းမွၵ်ႈ ႁၢင်ႈႁႅၼ်း တႃႇတေတေၵႂႃႇၼွၼ်းၵျွင်းၼွၼ်းၵၢၼ် မွင်တီႈမွင်တၢင်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပူႇသိၼ်ၼၢႆးသိၼ် ပိူၼ်ႈၵေႃႈၵႂႃႇၼွၼ်းၵျွင်းၵၼ် မိူဝ်ႈၼႆႉယဝ်ႉ ၵိၼ်ၶဝ်ႈၶမ်ႈယဝ်ႉ ၵႂႃႇၼွၼ်းၵျွင်း လႆႈၶၢမ်ႇသိၼ်ႁႃႈ ၵူၺ်းၼႃႇ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ပိူၼ်ႈတေၵေႃႈ လုၵ်ႉၶိုၼ်ႈမႃးၵၢင်ၼႂ်တဵမ်ၸဝ်ႉ ဝႆႈၽြႃး ႁပ်ႉၶၢမ်ႇတုင်းသုင်သွင်ႇ ဢဝ်ဢူႈပေႃႇသထႃႇသီႇလပႅတ်ႇပႃး ၼွၼ်းၵၢၼ်ၼွၼ်းၵျွင်းၵၼ် ၼႂ်းဝၼ်းမိူဝ်ႈၽုၵ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈၶႃႈၼေႃႈ။ ၸွမ်းႁိူၼ်းယေး ၸွမ်းႁိူၼ်းပူႇၵႄႇပူႇၵၢင်ႉ ၸွမ်းႁိူၼ်းပူႇႁဵင် ပိူၼ်ႈၵေႃႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ႁူဝ်သိၼ်သေလႄႈ ၵူၼ်းၼႂ်းဝၢၼ်ႈၼႂ်းၼႃး တေလႆႈၵဵဝ်ႇၸႃး လေႃႇမူၼ်ႈတူၼ်ၸႂ် ၽွမ်ႉၽဵင်ႇၵၼ် တႃႇတီႈတေလႆႈလူလွမ်ၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇႁဝ်းတေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉ တႃႇဝုၼ်ႇပုၼ်ႈၽွၼ်းတီႈတႂ်ႈ ၼႂ်းဝၼ်းၶဝ်ႈဝႃႇ ၼႂ်းဝၼ်းဢၢင်းၵႃႇတီႈ 1 ၼႂ်းဝၼ်းမိူဝ်ႈၽုၵ်ႈ လိူၼ် 8 မူၼ်း တုတိယ လိူၼ် 8 တုတိယမႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆးၸွင်ႇလႆႈ ဢလူဝ်ႇလူဝ်ႇ မိူဝ်ႈၼႆႉၵေႃႈ ပဵၼ်ဝၼ်းထုၼ်းၶႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း မိူဝ်ႈၼႆႉ လိူၼ် 8 တုတိယမႂ်ႇ 4 ၶမ်ႈ ပဵၼ်ဝၼ်းၽိတ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ဝၼ်းႁၢင်ႈႁႅၼ်းၶူဝ်းလူႇ ႁႅၼ်းဢူတ်းမွၵ်ႈ ႁေႃၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇမၼေႃးၵၢမ်ႇ တၢင်းယိင်းလႄႈၸၢႆး ၸၢႆးလႄႈယိင်းၶႃႈ ၽွၼ်းပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၵၢၼ်ၼွၼ်းၵၢၼ်ၼွၼ်းၵျွင်း ႁဝ်းတေၶတ်းၸႂ်ၽိုၵ်း ၶတ်းၸႂ်ၵျၢင်ႉ ၸၢမ်းယၢၼ်ၽူဝ်ယၢၼ်မေး ယၢၼ်လုၵ်ႈယၢၼ်လၢင်း ယၢၼ်ႁိူၼ်းယၢၼ်ယေး ယၢၼ်ပိတ်ႉၸေးဝႃႈ မိူဝ်ႈႁဝ်းယၢၼ်ၸူဝ်ႈၵႅပ်ႉၸူဝ်ႈၵမ်း 5 ၼႃႇရီႇ 10 ၼႃႇရီႇ ၶၢဝ်းယၢမ်း 24 ၼၢႆႇ 1 ဝၼ်း 1 ဝူင်ႈ ၸွင်ႇႁဝ်းတေယၢၼ်လႆႈ။ ႁဝ်းယူႇယၢၼ်ၵႆႁိူၼ်းယေးပိတ်ႉၸေး ယၢၼ်ၵႆၽူဝ်မေးယဝ်ႉ ၸွင်ႇႁဝ်းတေၼွင်ႇတႃႉမႆႈၸႂ်ၸွမ်းၶဝ် ၼၼ်ႉၼႃႇ ၼႆႉပုၼ်ႈၼိုင်ႈယဝ်ႉ။ ဢၵျူဝ်းၼမ်တွၼ်ႈၽွၼ်းလီ ၵႂႃႇၼွၼ်းၵၢၼ်ၼွၼ်းၵျွင်း ထႅင်ႈမဵဝ်းၼိုင်ႈၵေႃႈ လႆႈၵႂႃႇၼွၼ်းၵၢၼ်ၼွၼ်းၵျွင်း ဢၼ်ဝႃႈၼၼ်ႉၵေႃႈ တေဝတႃႇ သြႃႇသမႃး ၸဝ်ႈဝၢၼ်ႈၸဝ်ႈမိူင်း ၽီၵၢၼ်ၽီၵျွင်း ပိူၼ်ႈတေလႆႈဢၼုမေႃးတၼႃႇသႃႇထုၸွမ်း ၵၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈၼွၼ်းၵၢၼ်ၼွၼ်းၵျွင်းၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ ဢဵၼ်ဢၢၼ်းတီႈတေပူႇၸေႃႇမၢၵ်ႇၼပ်ႉ 16 ၸၢတ်ႈလွတ်ႈ တေဢဝ်ၵႂႃႇၼွၼ်းၵၢၼ်ၼွၼ်းၵျွင်း မွင်တီႈဢမ်ႇတၼ်းၶိုတ်းပိူၼ်ႈၵၼ်တေႃႇတေႃႇၼေႃႈ။ ၵူၺ်းၼႃႇ မိူဝ်ႈလဵဝ် တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ မွင်တီႈမွင်တၢင်း ပေႃႈလဵင်ႉမႄႈလဵင်ႉ တေၵႂႃႇပူႇၸေႃႇသေလႄႈ ဢဝ်ၵႂႃႇလူႇပၼ် သင်ႇၶႃႇယႁၢၼ်း ဢဝ်ၵႂႃႇလူႇပၼ် ပူႇသိၼ်ၼၢႆးသိၼ် ၸဝ်ႈယသေႉ ၼၢႆးၶၢဝ် လူႇၵၢပ်ႈဢၢပ်ႈပၼ် ၸဝ်ႈသၢင်ႇၸဝ်ႈၸၢင်ႈ ၸိူဝ်းၸႃႉ ဢဵၼ်ဢၢၼ်းတီႈတေၵျၢင်ႉလီၵမ်လီ ပီတင်းပီ ၼႂ်းပီသႃႇသၼႃႇ မီး 1 ပီ 1 ပွၵ်ႈ ၼႂ်းဝႃႇ 3 လိူၼ် 90 ဝၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉ သေၶျွင်ႈသေၶျႃး ပၢႆပေႃးမၢၵ်ႇၼပ်ႉ 16 ၸၢတ်ႈလွတ်ႈ ၸိူဝ်းၸႃႉမီးၶိူင်ႈၸၢၵ်ႈ ၸိူဝ်းၸႃႉမီးလူတ်ႉလႃးၵႃးၶီႇ ၸိူဝ်းၸႃႉမီးႁိူၼ်းမီးယေး ၸႃႉၸိူဝ်းၼႆႉ ၼင်ႇႁဝ်းတေလႆႈလွတ်ႈပူၼ်ႉၽေးၶဵၼ်ဢၼ်ႇတရႄႇ ၼႂ်းႁိူၼ်းၼႂ်းယေး မီးၵူဝ်းၵႂၢႆႇဝႆႉတီႈၶဵင်ႇၽြႃး။ ဢုၵ်ႉၸႃႇပိၵ်ႉၸေး ႁိူၼ်းယေးႁဝ်း ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်း ၽေးၶဵၼ်ၼၼ်ႉတႄႉ။ ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်ႈ မၢၵ်ႇပွမ်း ၵွင်ႈမွၵ်ႈ မျေႃႇထႃႇ ၸႃႉၸိူဝ်းၼႆႉ မၼ်းတေယူႇယၢၼ်ၵႆႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵႂၢႆႇဝႆႉ။ ပုၵ်ႈၸေႃႇဝႆႉၼႂ်းလူတ်ႉလႃး ၵႃးၶီႇၵႃးယႂ်ႇၵေႃႈယဝ်ႉ ႁဝ်းတေလႆႈလွတ်ႈၽေးလွတ်ႈလၢၼ် ၽေးၵၢင်ႈယၢၼ်ၵၢင်ႈ။ ႁဝ်းဢမ်ႇလႆႈၽႃႈသႂ်ႇပိူၼ်ႈ ပိူၼ်ႈဢမ်ႇမႃးၽႃႈသႂ်ႇႁဝ်း။ ပႅၵ်ႉသမ်ႉဝႃႈ မီးလွင်ႈၽႃႇတိူဝ်ႉတွၵ်ႇၵၼ်ဢိတ်းဢွၼ်ႇ မၼ်းၵေႃႈတေဢမ်ႇလႆႈသုမ်းလိူတ်ႈသုမ်းၼိူဝ်ႉ တေဢမ်ႇလႆႈသုမ်းဢသၢၵ်ႈသၢႆၸႂ် ၼၼ်ႉၶႃႈယဝ်ႉ။ မေႃႇတေႃႇသင်ႇၶေႇ ဢဝ်ဝႆႉၵိုၵ်းၸွင်ႇလႆႈ လႆႈလီၶႃႈၼေႃႈ။ ဢဝ်ဝႆႉတီႈၸဝ်ႈၶွင်မၼ်းၼၼ်ႉၼႃႇၶႃႈ ပီႈၼွင်ႉႁဝ်း ၵႂႃႇၵႂႃႇတႃႇပႆတၢင်း ၼင်ႇႁိုဝ်တေလွတ်ႈၽေးလွတ်ႈလၢၼ် ၽေးၵၢင်ႈယၢၼ်ၵၢင်ႈ ၼၼ်ႉၼႃႇ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ မီးၵႃႇထႃႇတၢင်းတူဝ်တႅမ်ႈ မီးၵႃႇထႃႇတၢင်းတူဝ်ၵျုၵ်ႉတူဝ်မုၼ်း မီးၵႃႇထႃႇ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ၽႂ်ၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၶဝ်ႈဝႃႇ ပဵၼ်လိူၼ် 8 တုတိယမႂ်ႇ 15 ၶမ်ႈ ပဵၼ်လိူၼ် 8 မူၼ်း ဝၼ်းၶဝ်ႈဝႃႇ ၶွင်ၵူၼ်းလမ်ၸဝ်ႈတၵႃႇၼႆလႄႈ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵေႃႈမူႇ ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇၼႂ်းဝဵင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃး မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ၸွမ်းၵၢတ်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ဢမ်ႇၸႂ်ႈလႃးလႃး။ မၼ်းဢမ်ႇၸႂ်ႈၶွင်ၶူဝ်းၵုၼ်ႇ မၼ်းဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ႈ ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႃႇထႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ် ႁႂ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းဢေႃႈ။ မိူၼ်ၼင်ႇ ပေႃးတေၵႂႃႇၼွၵ်ႈဝဵင်း ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိတ်းၵိုၼ်း ၵႂႃႇယဝ်ႉ တၵ်းတေလႆႈတိုၼ်း တေလႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ဢၼ်ဝႃႈၼၼ်ႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် ၸပ်းတၢင်းလူင် သဵၼ်ႈတၢင်းႁၢင်လူင် ဝဵင်းၵုမ်ၵၢမ် တီႈပိူၼ်ႈၵဵပ်းသိုၵ်းပိုၼ်ႉတီႈ ငဝ်ႈဝဵင်းၵဵင်းမႂ်ႇ ဢမ်ႇလီၶဝ်ႈၵႂႃႇတၢင်းၼႂ်းၼေႃႈ။ ၼႆႉၸပ်းတၢင်းလူင်ၶႃႈ ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း လုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵူဝ်းၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တၢင်းလွႆတဝ်ႇ တၢင်းႁွတ်ႇ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ ၾႆးလႅင်ၽႅပ်ႉမႅပ်ႈ တီႈၵျေႃႇလႄးထႅင်ႈ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ၼၼ်ႉ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပီႈၼွင်ႉႁဝ်းၶႃႈ ၶွင်တႄႉတႄႉၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ၵူၺ်းၼႃႇ လိူၼ်ပီႈၼွင်ႉတႆးႁဝ်းၶႃႈတႄႉ ၽဵင်ႇပဵင်းၵၼ်ယဝ်ႉၼေႃႈ။ ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ႁေႃႇၶဝ်ႈမုၼ်းႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တင်းယိင်းလႄႈၸၢႆး ၸၢႆးလႄႈယိင်း ဢဵၼ်းဢၢၼ်းတီႈတေၵႂႃႇၵၢၼ်ၵႂႃႇၵျွင်း ၼွၼ်းၵၢၼ်ၼွၼ်းၵျွင်း ပူႇသိၼ်ၼၢႆးသိၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ဝၼ်းမိူဝ်ႈၼႆႉတႄႉ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉ ငိူင်ႉဝႄႈမိူဝ်ႈၼႆႉၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး၊ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၸဝ်ႈလႂ်ပႃးလႂ် တီႈပဵၼ်သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၶႃႈ ပဵၼ်သၢင်ႇပဵၼ်ၸၢင်းၵၼ်ၼေႃႈ။ ဢမ်ႇလီထၢၵ်ႇၼႂ်းဝႃႇ တွင်းဝႆႉလီလီ ဢမ်ႇလႆႈသွၼ်ၶႃႈၼေႃႈ။ ၼင်ႇႁိုဝ်ႁဝ်းထၢၵ်ႇလူင်းၵၢၼ်လူင်းၵျွင်းမႃးယဝ်ႉ ႁဝ်းတေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ တေႁဵတ်းၵေႃႈဢမ်ႇလႆႈႁၢမ်ႈသီးၼေႃႈ။ မၼ်းပဵၼ်ဝူတ်ႈၵၢမ်ႇၶွင်ၽႂ်မၼ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ႁဝ်းဢဵၼ်ဢၢၼ်းတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ပဵၼ်ၵူၼ်းလမ်ၵေႃႈယဝ်ႉ သင်ႇၶႃႇရႁၢၼ်း ယူႇၼႂ်းလူၵ်ႈလေႃးၵုတ်ႉတရႃႉ ႁဝ်းတေထၢၵ်ႇလူင်းၵျွင်းမႃး တေမႃးယူႇၼႂ်းလူၵ်ႈၶွင်လေႃးၵီႇယႃႉ ၼင်ႇႁိုဝ်တေလီတေၵျႃႉ ဢမ်ႇတူၵ်းယၢပ်ႇတူၵ်းၵိၼ်း ၵေႃႈႁဝ်းၵေႃႈၵျၢင်ႉလီၵမ်လီသေလႄႈ ၽွၼ်းလီၼၼ်ႉၵေႃႈ တေမျႃႉထွၵ်ႈမျွၵ်ႈပၼ်ႁဝ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈႁၢမ်ႈ ဢမ်ႇလႆႈသီး။ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ၼႂ်းဝၼ်းမိူဝ်ႈၼႆႉ ဢမ်ႇပဵၼ်ပုၼ်ႈၽွၼ်းလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမႅၼ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႆးၸပ်းတဵၼ်းတႆႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉမီးၼႃႈၵၢၼ် ပိင်ႇၺႃႇၺၢၼ်ႇ လွင်ႈသၢၼ် သၢၼ်သၢတ်ႇ သၢၼ်ပဵတ်ႈ သၢၼ်ၵူၺ် သၢၼ်ပေႇ သၢၼ်ၵႂၢႆး သၢၼ်ၵွင် တေၸႃႉ မိူဝ်ႈၼႆႉပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇၶႃႈၼေႃႈ။ ပဵၼ်ပဵတ်ႈပဵၼ်ၵူၺ်ဝႃႈ ပဵၼ်ပေႇပဵၼ်ၶႂၢႆးဝႃႈ ဢဝ်ၵႂႃႇတူင် ဢဝ်ၵႂႃႇႁၢပ်ႇ ဢဝ်ၵႂႃႇသႂ်ႇႁင်ၵေႃႈ လႆႈဢမျၢတ်ႈၼမ်ႉတွၼ်း ပဵၼ်ပုၼ်ႈၽွၼ်းလီ။ ၵွင်ဢၼ်ၼၼ်ႉ ဢဝ်ၵႂႃႇႁႆႇတီႈလႂ် ၵူၼ်းၵေႃႈၵိုၼ်း သဵင်မၼ်းမူၼ်ႈမၼ်းပျေႃႇၼၼ်ႉၼႃႇ။ ပၢႆပေႃးမိူဝ်ႈၼႆႉ သိုဝ်ႉသတ်းလဵင်ႉလႆႈလီၶႃႈ။ ငိူင်ႉဝႄႈၵေႃႈ မူမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈတၢင်းႁိုဝ်ႁိုင် ပိုင်ႈသႂ်ႇၽြႃး တီႈသႅင်ၵျီးတူၵ်း သႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ၶိုၼ်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇဝေႇ ၽေးၶဵၼ်ယႃႉတဝ်ႈၵဝ်းလႄႈ ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 22 ၸိုဝ်ႈဝႃႈ ၽူႇမိပလေႃး ယၢမ်းယၢမ်းပဵၼ်မင်ႇၵလႃႇ တႃႇယႃႉထူမ်ဝဵၵ်ႈၸွၼ်ႉ ၼႃႈလိၼ်သိုဝ်ႉၶၢႆတီႈလိၼ် ၶႅမ်ႉလီၼႃႇၶႃႈ။ မိူဝ်ႈၼႆႉ တင်းမိူင်းတႆးလႄႈမိူင်းထႆး တေၸႃႉမၢႆတွင်းၵၼ်ဝႆႉၼႄႇ တေၸႃႉၶိၼ်းၵၼ်ဝႆႉ လွင်ႈသိုဝ်ႉၶၢႆၼႃႈလိၼ်ၼႄႇ တေၸႃႉၶႄႇၼႄႇ သိုဝ်ႉၶၢႆၼႄႇ ၶႅမ်ႉလီၼႃႇ။ မိူဝ်ႈၼႆႉ လွင်ႈၼႃႈလိၼ်ၶႃႈ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈလူး။ ၶႅမ်ႉလီၼႃႇ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၼႂ်းဝၼ်းမိူဝ်ႈၼႆႉ လႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ တီႈပဵၼ်ၽွၼ်းလီ ၼႂ်းဝၼ်းမိူဝ်ႈၼႆႉ မိူဝ်းၼႃႈ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်းႁဵင်တူပ်း ၸူမ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ႁဝ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉၶႃႈ။ လႄႈလႂ်ပၢတ်ႈလႂ်ၵေႃႈယဝ်ႉ ႁဝ်းၶႃႈၵႂႃႇပုၵ်ႈၸွမ်းမႃး ၵမ်းႁႃႈၸုမ်ႇ 10 ၸုမ်ႇၵေႃႈမီးဢေႃႈ ပေႃႈၸေးလေး ပိူၼ်ႈမႃးလႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ ၵႂႃႇဢဝ်တီႈၵဵင်းမႆႇမႃးၶႃႈ ၵႂႃႇဢဝ်တီႈဝတ်ႉၽြႃးသိင်မႃးၶႃႈ ၵႂႃႇဢဝ်တီႈပေႃႈၸေးလေးမႃးၶႃႈ ၵႂႃႇတီႈၼၼ်ႈတီႈၼႆႈမႃး ႁဝ်းၶႃႈဢမ်ႇယုမ်ႇလႃးလႃးၶႃႈ။ ၼင်ႇတီႈပေႃႈၸေးလေး လႆႈၽိတ်ႈမွၵ်ႇလၢတ်ႈ ပိုၼ်ၽႄႈလၢတ်ႈၼႄပၼ် ၵူႈမိူဝ်ႈၵူႈဝၼ်းဝႃႈ ၶျႆးပၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ၶွင်တႄႉတႄႉၶႃႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ။ တီႈၵႃႇထႃႇတူဝ်တႅမ်ႇတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတူဝ်တႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ယိင်းလႄႈၸၢႆး ၸၢႆးလႄႈယိင်း ပႃးၵၼ်ယုၵ်ႉတူဝ်ယေႃးၶိင်းၵႂႃႇ ပုၵ်ႈၸေႃႇလႆႈတီႈလဵဝ်ၼေႃႈ တီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆး ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉ ၸိုဝ်ႈသႅင်ႇပိူၼ်ႈဝႃႈ သႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ။ ပေႃးပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တီႈမီးတၢင်းသၢမ်ၽႄ ၽႆးၶဵဝ်ၽႆးလႅင်ၼၼ်ႉဢေႃႈ။ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇၵူဝ်းၵွႆႇၶွင်တႄႉတႄႉလႆႈတီႈၼၼ်ႈၶႃႈ။ ၽုၺ်ႇၵူႈမိူဝ်ႈၵူႈဝၼ်း သႅင်ႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်းလဵင်ႉ ၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉ တႃႇတီႈတေလဵင်ႉၶွင်လိပ်းၶွင်ၶဵဝ်လႆႈ။ ၵူၺ်းၼႃႇဝႃႈ ပေႃးထိုင်ၼႂ်းဝႃႇ ၼႂ်းၽွင်းယၢမ်းဝႃႇ 3 လိူၼ် လဵင်ႉၸဝ်ႈတီႈၸဝ်ႈတၢင်း ပိူၼ်ႈလႄႉၵၼ်ငိူင်ႉဝႄႈ ၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈ။ ပၼ်ပေႃး ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ပေႃးထိုင်ၼႂ်းဝႃႇ တၢင်းၵျၢင်ႉၵမ်ၼပ်ႉယမ် ပီႈၼွင်ႉတႆးႁဝ်း ပိူၼ်ႈလႄႉၵၼ်သွင်ႇမင်ႇၵလႃႇၵူပ်ႉၵူႈ ၵိၼ်ၶႅၵ်ႇတႄႇၼႃႈႁိူၼ်းတႃယေး တေႃႇၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပိူၼ်ႈႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈ။ ႁိူဝ်ႉ တေပႅတ်ႈၵၼ်လူး ၸွင်ႇလႆႈ ဢမ်ႇလႆႈၶႃႈ ယႃႇပေႁဵတ်း ပီႈၼွင်ႉႁဝ်းၶႃႈၼေႃႈ။ တႅပ်းတတ်းၸႂ် ယူႇၵိၼ်ၸွမ်းၵၼ်ယဝ်ႉၵေႃႈ ၽူဝ်ဝႃႈႁိုဝ် မေးဝႃႈၼၼ် ၽူဝ်ဝႃႈႁိုဝ် မေးၵေႃႈ ၸွမ်းၵႂႃႇၸွမ်းၵၼ်သေလႄႈ ၸွႆႈၵၼ်ၶိုင်ပွင် တႃႇၼႃႈႁိူၼ်း တႃႇလုၵ်ႈလၢင်းၵႂႃႇၼႃႈ။ ဢမ်ႇလီ တေၸႃႉ တႄႇၼႃႈႁိူၼ်းတႃယေး ၼႂ်းဝႃႇ ပူၵ်းႁိူၼ်းပူၵ်းယေးလူး ပေႃႈၸေးလေး ၶိူဝ်းတႆးႁဝ်း ပိူၼ်ႈလႄႉၵၼ် လိူၼ် 4 လိူၼ် 6 လိူၼ် 12 ၶႃႈ။ ပူၵ်းႁိူၼ်းပူၵ်းယေးၼႆႉ တႄႇၼႃႈႁိူၼ်းတႃယေးၼႆႉ ၶိုၼ်ႈယူႇႁိူၼ်းမႂ်ႇ။ ပေႃးၸိူင်ႉၼင်ႇၼၼ် ၼႂ်းဝႃႇ 3 လိူၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပိူၼ်ႈလႄႉၵၼ်ႁဵတ်းဢီႈသင်လၢႆလၢႆ မိူဝ်းၼႃႈၵေႃႈ တေမႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး တေဢမ်ႇႁိူတ်ႇ တေဢမ်ႇႁႅင်ႈ။ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ် တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးသေလႄႈ ပၢႆႈပႅတ်ႈ ပွႆႇပႃႈလင် ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ပၼ်ႁႂ်ႈၶိူဝ်းတႆးႁဝ်း ဝၢၼ်ႈမိူင်းတႆးႁဝ်း ႁူၵ်ႉႁူၵ်ႉႁၢမ်းႁၢမ်းသေလႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း လုၵ်ႈလၢၼ်ၵၢပ်ႈပၢၼ်မႂ်ႇ ပဵၼ်ဢၼ်လီၸင်းလီၸၢၼ် ၼၼ်ႉၼေႃႈ။ ဢမ်ႇၶႂ်ႈမၼ်းပဵၼ်ၼႆလႄႈ ၸွႆႈၵၼ်ၽိုၼ်ၽႄ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွမ်းၵူႈမိူဝ်ႈၵူႈဝၼ်း ႁူပ်ႉထူပ်းထိုၵ်ႇၺႃးၵၼ်တီႈလႂ် ဢုပ်ႇၵႂၢမ်းတႆႈတေႃႇၵၼ် လၢတ်ႈၵႂၢမ်းတႆႈတေႃႇၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ဢေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၼႂ်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ၵဵင်းမႆႇ ဝဵင်းႁႅင်ၼႆႉ ပီႈၼွင်ႉႁဝ်းၶႃႈ လုၵ်ႉတၢင်းၵဵင်းမႆႇၵႂႃႇ တေယူႇၽၢႆႇၶႂႃမိုဝ်း လုၵ်ႉတၢင်းပဵင်းလူင်ၵွင်းလူမ်းမႃး ပူၼ်ႉႁူင်းယႃမႃး မႃးၺႃးသႅင်ႇၼမ်ႉမၼ်း တေယူႇၽၢႆႇသၢႆႉမိုဝ်းၼၼ်ႉၵမ်းလဵဝ်ၶႃႈ။ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ယဝ်ႉၵေႃႈ တေႃႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ မႃးၼႂ်းဝဵင်းပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ မွင်ၵေႃႉၵႂႃႇၺႃးပိူၼ်ႈပႅတ်ႉပိူၼ်ႈလႅၼ် ပဵၼ်ၼင်ႇၼႆၶႃႈၼေႃႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈပူႇၸေႃႇၵူဝ်းၵွႆႇၶွင်တႄႉတႄႉ လႄႈလႂ်ပၢတ်ႇလႂ်ၵေႃႈယဝ်ႉ ၼင်ႇႁိုဝ်ဢမျၢတ်ႈၼမ်ႉတွၼ်း တေလႆႈမျၢတ်ႈထွင်မျွၵ်ႈပၼ် ၽူႈလႆႈတႅမ်ႈၼႃႇမႃႉ ၸိုဝ်ႈသဵင်သႂ်ႇတီႈလႅမ်တဵၼ်း မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၽြႃးတြႃးသင်ႇၶႃႇ ပဵၼ်ဝၼ်းတေတင်ႈၵေႃႇတင်ႈပုၵ်ႉတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃး မီးတြႃး မီးသင်ႇၶႃႇ။ တြႃးပုၵ်ႉဢၼ်ဢွၼ်တၢင်းသုတ်းၵေႃႈ ပဵၼ်ထမ်ႇမၸၵ်ႉၵပဝတ်ႉတၼသုတ်ႈ ဢၼ်ၼႆႉပႃႇလိၼေႃႈ။ ၵူၺ်းၼႃႇ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ထမ်ႇမသၵ်ႉၵျႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းတေတင်ႈပုၵ်ႉတင်ႈ မီးတြႃး ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ လႆႈႁေႃးပၼ် ပိၼ်ႇၸဝၵ်ႉၶီႇတင်းႁႃႈၸဝ်ႈႁႃႈပႃး။ ၼိုင်ႈၼႂ်းပိၼ်ႇၸဝၵ်ႉၶီႇတင်းႁႃႈၸဝ်ႈႁႃႈပႃး မၢၵ်ႇတႃႁိူဝ်းလႅင်း ပိင်ႇၺႃႇၺၢၼ်ႇ လႆႈပွင်ႇၸႅင်ႈလႅင်းလီသေလႄႈ ယွၼ်းၶၢမ်ႇၺၢပ်ႈပဵၼ်ၸၢင်း ၼႂ်းဝၼ်းလိူၼ် 8 မူၼ်း။ ဢူဝ်း ႁဵတ်းႁႂ်ႈလိူၼ် 8 မူၼ်း ၵူႈပီပီဝၼ်းၶဝ်ဝႃႈ ဢမ်ႇဝႃႈ ပထမ တုတိယ ပႅတ်ႇႁူၺ်ႇလဵဝ်သွင်ႁူၺ်ႇ ၵေႃႈပွင်ႇဝႃႈ ပဵၼ်ဝၼ်းတႄႇငဝ်ႈ ပုတ်ႉတင်ႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မီးရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ပဵၼ်ဢၼ်ၸေႇၸုင်ႇ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူပ်ႉထူပ်းလိူၼ်ပႅတ်ႇမုၼ်းဝၼ်းၶဝ်ႈဝႃႇ ၵေႃႈပွင်ႇဝႃႈ တၢင်းတႄႇတၢင်းပုတ်ႉတင်ႇ တၢင်းႁဵတ်းတၢင်းသၢင်ႈပွင်ၶွင်ႁဝ်း တေၶိုၼ်ႈယႂ်ႇမၢၵ်ႈမီး တိူဝ်းတွၼ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ ဝဵင်းပႃႇပဝ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မိူဝ်ႈပူၼ်ႉမႃး မိူဝ်ႈပႆႇလႆႈပူႇၸေႃႇၵူဝ်းၵႂၢႆႇတႆႈ ၸွင်ႇႁၼ်ၶႃႈ ႁဵတ်းသင်ၵေႃႈယဝ်ႉၶႃႈ။ ၵမ်းၵေႃႈလႆႈမႃးတုၵ်းယွၼ်း လၢင်းတီႈပေႃႈတီႈမႄႈ တီႈပီႈတီႈၼွင်ႉ ၵမ်းၵေႃႈလႆႈၵူႈလႆႈႁိမ်ယူႇတႃႇသေႇ တၢင်းတႄႇတၢင်းတၢင် ပေႃးဢမ်ႇၶိုၼ်ႈယႂ်ႇမၢၵ်ႈမီး မိူၼ်ၼင်ႇပိူၼ်ႈ တႆးၵေႃႉတႆးသေ ပိူၼ်ႈႁူပ်ႉထူပ်းထိုၵ်ႇၺႃးဢွၼ်တၢင်း မိူဝ်ႈလဵဝ် ပိူၼ်ႈပေႃးလႆႈၶႂၢၵ်ႈၵႂႃႇ လၢႆတီႈလၢႆတၢင်းယဝ်ႉ။ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ပွင်ႇၸႂ်လီၶႃႈ။ ၼွင်ႉယိင်းၼွင်ႉၸၢႆး တၢင်းၵဵင်းလၢဝ် ၼွင်ႉယိင်းသၢဝ် တၢင်းမိူင်းၽၢင် ပူႇၸေႃႇၵူဝ်းၵႂၢႆႇတႆႈမႃး လႆႈ 4 ပီပၢႆဢေႃႈ ပေႃႈၸေးလေး။ ပီႈၼွင်ႉလမ်းပၢင်း လႆႈ 3 ပီဢေႃႈ ပေႃႈၸေးလေး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၵဵဝ်ႇၼမ်ႉတွၼ်ႈမျႃႉ ထွၵ်ႇမျွၵ်ႇပၼ်ၼႆလႄႈ ၵေႃႇတင်ႈပုၵ်းတင်ႈ လွင်ႈလႂ်ၵေႃႈ ပဵၼ်ဢၼ်ၶိုၼ်ႈယႂ်ႇမၢၵ်ႈမီး ပႅၵ်ႉသမ်ႉဝႃႈ ၶိုၼ်ႈယႂ်ႇထိုင်ဢိတ်းၼိုင်ႈ ၵူၺ်းၼႃႇ မၼ်းမၼ်ႈၵိုမ်း ပေႃႈၸေးလေး။ ႁဝ်းဢမ်ႇလႆႈတုၵ်ႉၶယၢပ်ႇၵိၼ်း ဢမ်ႇမီးလွင်ႈမၢပ်ႇလွင်ႈမႂ် ဢမ်ႇမီးလွင်ႈတႃႇတီႈတေဝႃႈ ငိတ်ႈဢဝ်ၶွင်ၵၼ် ဢမ်ႇမီးတႃႇတီႈတေဝႃႈ ၵႂႃႇႁူပ်ႉထူပ်းၺႃး တႆးၵေႃႉတႆးသေ ဢမ်ႇလီ ၸႃႉၸိူဝ်းမိူဝ်ႈႁူပ်ႉထူပ်းၺႃးၵႂႃႇပူၼ်ႉမႃး မၼ်းယၢၼ်ၵႂႃႇၵေႃႉလဵဝ် ပေႃႈၸေးလေး။ ၼၼ်ႉၼႃႇလူး ၵွပ်ႈပိူဝ်ႈဝႃႈ ႁဝ်းမီးလွၵ်းလၢႆး ၼႂ်းၵၢၼ်ၽိုင်ၶိုင်ပွင်သေလႄႈ မီးပိင်ႇၺႃႇၺၢၼ်ႇ ပႂ်ႉထႃႈထွမ်ႇယိၼ်းလိၵ်ႈမၢႆလၢႆး ၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း ႁဵတ်းႁႂ်ႈပွင်ႇၸႂ်တၢင်းပဵၼ်ယူႇ ၵၢၼ်ပဵၼ်ၵူၼ်း တၢင်းပဵၼ်ယူႇ လွင်ႈႁဵတ်းတၢင်းမၢၵ်ႈမီး ၸီးပွႆးယေး မိူဝ်ႈပူၼ်ႉမႃး ဢမ်ႇပွင်ႇၸႂ် ၵိုင်ႇၵၢင်ႇ ၵလိူတ်ႇၵလၢတ်ႈ လႃႈလီႈ ႁဵတ်းၵႂႃႇၵႃႈဝႃႈၵႃႈပဵၼ် ပဵၼ်ဢၼ်သုမ်းယဝ်ႉသုမ်းထႅင်ႈ ဢဝ်ပီႈၸဵင်ႇငိုၼ်းၶမ်းပေႃႈမႄႈ မွင်ၵေႃႉပေႃႈမႄႈ ပေႃးလႆႈသုမ်းၶမ်းပဵၼ် 10 ၵျၢပ်ႈ 20 ၵျၢပ်ႈ ၵွပ်ႈပိူဝ်ႈလုၵ်ႈလၢင်းၵႂႃႇလူင်းဢႃႇလၢင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ပေႃႈမႄႈၵေႃႈႁွမ်သိမ်းလႆႈ လုၵ်ႈလၢင်းၵေႃႈႁွမ်သိမ်းလႆႈ ပဵၼ်ဢၼ်ၸူမ်းသိူဝ်းၸွမ်း ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈၼေႃႈ ၵူႈၼႃႈႁိူၼ်းတႃယေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင် ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်း မေႃသွၼ်ႁူၺ်ႈၸွႆးၶႃႈ ၸၢႆးမူးၼေႃႈ ၽူႈၶႅၼ်ၽူႈလူင်းလႅၼ်ႇ လွင်ႈတႅမ်ႈလွင်ႈႁွင်ႉ ထႅင်ႈၵေႃႉၼိုင်ႈၶႃႈ။ ၵူၺ်းၼႃႇဝႃႈ ၵုသူဝ်ႇၵဝ်ႇပိူၼ်ႈဢေႇၼေႃႈ ပိူၼ်ႈလႆႈသဵင်ႈၵၢမ်ႇသုတ်းၼုၼ်ၵႂႃႇပႅတ်ႈႁဝ်းဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမိူၼ်မၢဝ်ႇလႄႇၵျေႃႇ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢဝ်ႇလႄႇၵျေႃႇ ပီႈၵွၼ်ႇၵၢႆႇ မီးငိုၼ်းၶမ်းၼမ် ယႃႇထၢင်ႇယႂ်ႇၼႃႇ ၼွင်ႉၼၢင်းဢိူၺ်း ဝၢႆးမႃးႁၢင်ႈလၢႆၼႃႇ တူၺ်းႁၼ်ၸိူဝ်းဢၼ် လုၵ်ႈဢွၼ်ႇမႄႈတႆး ႁဵတ်းႁႂ်ႈၼႃႇ ၸူဝ်ႈပီမႂ်ႇၼႆႉ မီးၼႃႈမီးသူၼ် သၢႆပႆလႆႈသႅင် လႆႈပႅင်ႇၵေႃႈၼေႃႈ သၢႆၶႂ်ႈသီသေ ယွၼ်းၶႅၼ်းၼၢင်းဢိူၺ်း။ ၸူမ်းသိူဝ်းတႄႉတႄႉၶႃႈၼေႃႈ တီႈလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈလႆႈလႄႈ မူၼ်ႈတူၼ်ႈၸႂ် ၼမ်ႉၵႂၢမ်းၶွင် မေႃသွၼ်ႁူၺ်ႇၸွႆႈ ၸၢႆးမူး ဢမ်ႇမိူၼ်မၢဝ်းလီၵျေႃႇ ပီႈၼွင်ႉႁဝ်းၶႃႈ ၵႃႈပၢၼ် တၢင်းလၵ်းတႅင်ႇပဵင်းလူင်ဝႃႈ ပၢင်ၵမ်ႇၵေႃႇ မိူင်းတေႃႇမိူင်းထႃး တိုၵ်ႉႁိူဝ်ႈႁိူင်းၶႃႈ ၵႃႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းဢၼ်ၼႆႉၶႃႈ တၢင်းလွႆမႃႁႅၼ် ၽင်ႇၶူင်းၸႃႉၸိူဝ်းၼႆႉ မီးၵူၼ်းၵႂႃႇၵူၼ်းပႆ ၵႂႃႇၵႂႃႇမႃးမႃးယူႇတႃႇသေႇ ပဵၼ်တၢင်းတေႃႇၵႃႉဝူဝ်းၵႃႉၵႂၢႆးၵၼ် ပဵၼ်ၼင်ႇၼႆၶႃႈၼေႃႈ။ မၢဝ်းလီၵျေႃႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉမိူင်းပၼ်ႇ ပွင်ႇၸႂ်လီၶႃႈ ပိူၼ်ႈပဵၼ်ၸႃႇတိမိူင်းပၼ်ႇၼေႃႈ။ မေႃသွၼ်ႁူၺ်ႇၸွႆႈ ၸၢႆးမူးၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်း ပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉ လႆႈတီႈလဵဝ်ၶႃႈ။ မႃးၼႂ်းမႄႈသၢႆ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ တၢင်းလၢၼ်ႉသွင်ၼေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ သီႇသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း တီႈၵဵင်းသႅၼ် ပုၵ်ႈၸေႃႇတီႈၼၼ်ႈ ထၢမ်ႁႃမႄႈယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဢိူင်ႇဝဵင်းၶျႆး ၸႃႉၸိူဝ်းၼႆႉ ႁိမ်းႁွမ်းဢိူင်ႇဝဵင်းၶျႆး ၸႃႉၸိူဝ်းၼႆႉ ႁႂ်ႈၵႂႃႇတီႈဝၢၼ်ႈလၢႆးတႃႈလေႃႉ ႁိမ်းႁွမ်းဝၢၼ်ႈလၢႆးတႃႈလေႃႉ ၵႂႃႇပုၵ်ႈၸေႃႇတီႈဝၢၼ်ႈလၢႆးတႃႈလေႃႉ ဢိူင်ႇဝဵင်းၶျႆး။ ဝၢၼ်ႈလၢႆးတႃႈလေႃႉ ယူႇပွၵ်ႉတီႈ 18 သွႆးတီႈ 3 ၶဝ်ႈၵႂႃႇၼႂ်းၵိဝ်ႇတီႈ 3 သဵၼ်ႈတၢင်းတီႈ 3 ၼႂ်းပွၵ်ႉမူႇတီႈ 18 ၼၼ်ႉ ၶဝ်ႈၵႂႃႇမွၵ်ႈ 50 ယၢင်ႈ တွင်ႈထၢမ်ႁႃ ႁိူၼ်းပီႈၼၢင်းဝီႇလႆး တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် ယူႇၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 1 ၼႂ်းဝၼ်းတေငဝ်ႈ လိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈၵေႃႈ တေပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းဝၼ်းၶဝ်ႈဝႃႇ ၶွင်တၵႃႇ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵႃႉ သင်ႇၶႃႇယႁၢၼ်းတႄႉ ပိူၼ်ႈတေၵႂႃႇပဝႃႇရၼႃႇ ဢထိထၢၼ်ႇၶဝ်ႈဝႃႇ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 2 ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ လိူၼ် 8 8 မႂ်ႇ 8 လွင်ႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ ၵေႃႈပွင်ႇဝႃႈ ပဵၼ်လိူၼ်မၢၵ်ႇၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇၼီႈ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် ႁဵတ်းလႅၵ်ႈႁူပ်ႉထူပ်းၺႃးဝၼ်းဢင်းၵႃး။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်းၼၼ်ႉ မိူၼ်ၼင်ႇမိူဝ်ႈၽုၵ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းပႅတ်ႇ ၵူၺ်းၼႃႇဝႃႈ ဢႃႇၼႃႇလိူၼ်မူၼ်း ၵွပ်ႈပိူဝ်ႈဝႃႈ ပုတ်ႉထၵေႃးတမၽြႃး ၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈ ၵေႃႈၺႃးလိူၼ်မူၼ်း လိူၼ်ႁူၵ်းမူၼ်း၊ ၸဝ်ႈႁဝ်းၶႃႈ ဢွင်ႇမႅင်ႇၽြႃးပဵၼ်ၸဝ်ႈ ၵေႃႈၺႃးလိူၼ်ႁူၵ်းမူၼ်း၊ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်းမႃးၼိပ်ႉပၢၼ်ႇၵႂႃႇ ၵေႃႈၺႃးလိူၼ်ႁူၵ်းမူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း လိူၼ်တင်း 12 ႁူၺ်ႇ လိူၼ်ၸဵင် လိူၼ်ၵမ် လိူၼ်သၢမ် လိူၼ်သီႇ တေႃႇပေႃးထိုင်လိူၼ် 12 မူၼ်း လိူၼ်မူၼ်းၵူႈႁူၺ်ႇႁူၺ်ႇ ဢႃႇၼႃႇပေႉ ဝၼ်းပႅတ်ႈ မိူၼ်ၼင်ႇမိူဝ်ႈၽုၵ်ႈၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီတႄႉ မိူဝ်ႈၽုၵ်ႈ တူၵ်းသႂ်ႇတီႈၽႆး ဢမ်ႇလီတႄႇၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီလဵင်ႉၸဝ်ႈတီႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ တၢင်းသွမ်းတေႃႇ ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ ယႃႇပေလႆႈၵၢတ်ႇလႆႈၵျႃႉ မၼ်းပဵၼ်ၸၢမ်ႇထုင်းၶွင်ၸိူဝ်ႉၶိူဝ်းတႆးႁဝ်း။ တၢင်းသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ တီႈၽၵ်းတူဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၵႂႃႇၵၢၼ်ၵႂႃႇၵျွင်း တၢင်းသွမ်းတေႃႇ ၸေႇတီႇၵွင်းမူး ၸဝ်ႈဝၢၼ်ႈၸဝ်ႈမိူင်း ယႃႇပေလႆႈၵၢတ်ႇလႆႈၵျႃႉၶႃႈ။ မၼ်းပဵၼ်ၸၢမ်ႇထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၽုၵ်ႈပဵၼ်ဝၼ်း ၽီၵိၼ်မႃၶႃႈ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တႃႇတီႈတေၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆးတႆး ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈမဝ်ၵႃး ပဵၼ်ဝၼ်းႁူဝ်ၶဝ်ႈပႃး ပဵၼ်ဝၼ်းၸူမ်ပႃး လူဝ်ႇလူဝ်ႇ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵၢင်ၼႂ်တဵမ်ၸဝ်ႉ 5 မူင်း 9 မိၼိတ်ႉ 6 မူင်း 9 မိၼိတ်ႉ 7 မူင်း 9 မိၼိတ်ႉ ဢွၼ်တၢင်း 9 မူင်းၵၢင်ၼႂ် တႆႈလႆႈၶႃႈ။ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်း ဝၢႆးဝၼ်းၵၢင်ၶမ်ႈ တႆႈၵၢင်ၼႂ်ၼေႃႈ။ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်းၵၢင်ၼႂ် တေတႆႈၵၢင်ၶမ်ႈ ပေႃးၵၢင်ၶမ်ႈၵေႃႈ တေဢဝ် 7 မူင်း 9 မိၼိတ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်းပီႈပႃႈၼႃႉဢႃ တေတႆႈပၼ်လုၵ်ႈပၼ်လၢၼ် ၼင်ႇႁိုဝ်ၶဝ်တေမီးပိင်ႇၺႃႇၺၢၼ်ႇ လႅတ်းသႅဝ်းလၵ်းလႅမ် တေၶႅၼ်ႇတေလူင်ႉလႅၼ်ႇၵႂႃႇၼႃႈ ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႅမ်ႈၼႃႇမၸိုဝ်ႈသဵင်သႂ်ႇၼႂ်းလႅမ်ႈတဵၼ်း သူးတွင်းတိူင်ႇပၼ်ၶဝ်ၶႃႈ။ ၼူၵ်ႉလၢင်းႁဝ်းလူး မိူဝ်းၼႃႈ ၶဝ်ၵေႃႈတေလႆႈပဵၼ်ၽူႈယႂ်ႇၵူၼ်းလူင်ၵႂႃႇၼႃႈ။ တၢင်းဝူၼ်ႉၶဝ် ၼင်ႇႁိုဝ်တေဝူၼ်ႉလီ တၢင်းႁဵတ်း ၼင်ႇႁိုဝ်တေလႆႈႁဵတ်းလီ တၢင်းလၢတ်ႈ ၼင်ႇႁိုဝ်တေလၢတ်ႈလီ ဝႃႇၸႃႇၼမ်ႉၵႂၢမ်းၽွၼ်းလီ တီႈႁဝ်းလႆႈယွၼ်းသူးတွင်းတိူင်ႇပၼ်ၼၼ်ႉ ပဵၼ်ပုၼ်ႈၽွၼ်းလီ တေႃႇၼႃႇမၸိုဝ်ႈသဵင် ၽူႈလႆႈတႅမ်ႈသႂ်ႇ တီႈလႅမ်ႈတဵၼ်းသေလႄႈ လႆႈတႆႈႁူပ်ႉထူပ်းၺႃးဝၼ်းလိူၼ်မူၼ်း မိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းလမ်းပၢင်း ၵႂႃႇပူႇၸေႃႇတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်းဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ယဝ်ႉၵေႃႈ တၢင်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ပူၼ်ႉၶူင်းငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းထမ်ႈပႃႇ ပီႈၼွင်ႉႁူၺ်ႈၽႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼၼ်ႉၶႃႈ ပူႇၸေႃႇတီႈၼၼ်ႈလႆႈၶႃႈၼေႃႈ။ ယဝ်ႉၵေႃႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်ၵၼ်ဢဝ်ၵေႃႈလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ငိူင်ႉဝႄႈသီလႅင်ၶႃႈ။ ပေႃးႁႂ်ႈဢႃႇၼႃႇ ဢမ်ႇၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း ပိူင်သႂ်ၵႂႃႇၼႃႈ လႄႈၵၼ်ၸႂ်သီၶဵဝ် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႇ တိူၵ်ႈပႅၵ်ႇ တေႁွမ်ပွင် ပိတ်ႉၸေး ငိုၼ်းၶမ်း ၼမ်လိူင်ႇလၢႆ လႄႈၵၼ်ၸႂ်သီပိူၵ်ႇ မၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႈၵၼ်ၸႂ်သီသွမ်ႇထဝ်ႈ သီၶမ်း ယဝ်ႉၵေႃႈ သီၶွင်ႇ။ ၵူၼ်းဝၼ်းတၼင်းလႃႇ ဝၼ်းၸၼ် သိုဝ်ႉၸူၵ်ႈသိုဝ်ႉလၢပ်ႈ လႄႈၵၼ်ၵႂႃႇႁူပ်ႉထူပ်းၺႃး ပုၵ်ႉတႁူးၵၢင်ဝၼ်း။ ၼႂ်းဝၼ်းပုၵ်ႉတႁူး သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႈၵၼ်ငိူင်ႉဝႄႈ ဢမ်ႇလႄႈၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်းၶႃႈ။ မိူဝ်ႈၽုၵ်ႈ တေၵႂႃႇပူႇၸေႃႇတီႈဝတ်ႉၽြႃးသိင် တေမႃးတႂ်ႈၵၢင်ၶမ်ႈဢေႃႈ။ တေၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇပႃးလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၶုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႇႁဝ်ႉ ဝဵင်းၶုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5။ ပီႈၼွင်ႉတႆးႁဝ်းၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တီႈၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ၽတ်းႁွမ်မႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇပွတ်ႇၸေႇတီႇ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်းတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵႅမ်မႃးၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇၵုသူဝ်ႇ ၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် လႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸၢႆးႁဝ်းၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်းၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်ဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်လႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်ဝူင်း